မႂ်ႇသုင်ပီႈၼွင်ႉသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မီးလူတ်ႉဝီႇၵူဝ်ႇ ၶိူင်ႈ 3000 ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ ပေႃးသတၢတ်ႉယဝ်ႉၵေႃႈ သဵင်မၼ်းႁွၼ် ႁူဝ်ႈ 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 ၼႆၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်လၢႆးၶျၢတ်ႉၶႃႈ ႁိုဝ် မေႃႇတႃႇ ဢၼ်တေၶျၢတ်ႉၶဝ်ႈပႅတ်ႉထရီႇၶႃႈၼႃႈ ပီႈၼွင်ႉၶႃႈၼႃႈ။ မၼ်းတေႁွင်ႉဝႃႈ ပဵၼ်လၢႆးဢူတ်ႇၶႃႈ။ သၢႆၾႆးမၼ်းတႅၵ်ႇၶႃႈၼႃႈ၊ မၼ်းတေပဵၼ်လၢႆးဢူတ်ႇ မၼ်းတႅၵ်ႇယဝ်ႉ ႁဵတ်းႁႂ်ႈသဵင်မၼ်းႁွင်ႉဢွၵ်ႇမႃးၶႃႈၼႃႈ။ ဢၼ်ၼႆႉၵေႃႈ ပဵၼ်ပၢႆးႁူႉပၢႆးႁၼ် ပီႈၼွင်ႉၶဝ် တေမႃးလၢတ်ႈၼႄၶႃႈၼေႃႈ။ ၼႆႉၶႃႈ ၼႆႉ ထွတ်ႇဢွၵ်ႇမႃးၶႃႈၼႃႈ။ ၼႆႉၶႃႈ မၼ်းတႅၵ်ႇၵၼ်ၼႆၶႃႈ ပီႈၼွင်ႉႁၼ်ၶႃႈၼႆႉ။ ၼႆႉၶႃႈ ဢေႃႈ မၼ်းတႅၵ်ႇယဝ်ႉၼႆၵေႃႈ မၼ်းႁဵတ်းႁႂ်ႈသၢႆၾႆးမၼ်း တၢင်းၼႂ်းမၼ်းတေမီးမႄႈလဵၵ်းၶႃႈၼေႃႈ၊ မၼ်းတေမီးတၢၼ်ႇလၢႆႉၵေႃႈ မၼ်းလုတ်ႇ မၼ်းလႆၵေႃႈ ႁဵတ်းႁႂ်ႈမၼ်းႁွင်ႉၶႃႈၼႆႉ၊ ႁဵတ်းႁႂ်ႈမၼ်းႁွင်ႉၶႃႈၼႃႈ၊ သဵင်မူဝ်း ဝူဝ်း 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 ၶႃႈၼႃႈ။ ဢေႃႈ မၼ်းၼၼ်ႉၼေႃႈၶႃႈ ပီႈၼွင်ႉၶႃႈၼႃႈ။ ဢေႃႈ ၼႆႉပဵၼ်ၵေႃႈ ပဵၼ်တီႈၼိုင်ႈၼႆၶႃႈၼေႃႈ၊ ပေႃးသဵင်ႁွင်ႉ ယဝ်ႉၵေႃႈ ၾႆးႁဝ်းၵေႃႈ မၼ်းၶႂ်ႈၶျၢတ်ႉၶဝ်ႈၶႃႈၼႃႈ၊ ၸိူင်ႉၼႆၶႃႈၼႃႈ ပီႈၼွင်ႉၶႃႈ။ ယဝ်ႉၵေႃႈ မႆႈပႅတ်ႈၸႂ်ၶႃႈ ဢုၼ်ႇတုတ်ႉတုတ်ႉ ၸိူင်ႉၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ၼႆႉၵေႃႈ တေမႃးယႃႉၼႆႉ တေမႃးပိၼ်ႇၼႆႉ ပီႈၼွင်ႉၶႃႈၼႃႈ။ ဢေႃႈ ၼႆႉၶႃႈ လၢႆးဢူတ်ႇ တူဝ်ပိူၼ်ႈႁွင်ႉ မိူင်းထႆးၵေႃႈ ႁွင်ႉလၢႆးဢူတ်ႇၶႃႈၼႃႈ တူဝ်မႂ်ႇၶႃႈ။ ယဝ်ႉၵေႃႈ ဢၼ်ၼႆႉပဵၼ်ထၢၼ်ႇမၼ်းၶႃႈ ပီႈၼွင်ႉၶႃႈၼႃႈ၊ မၢၵ်ႇထၢၼ်ႇ ႁိုဝ် ၵၢဝ်ႇပုၼ်ႇ ဢၼ်မိူင်းတႆးၶဝ်ႁွင်ႉၵၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ တေလႆႈမႃးဢဝ်ဢွၵ်ႇၶႃႈ မႃးၶႃႈ ၶႃႈယႃႉၼႄပီႈၼွင်ႉၶဝ်ၶႃႈၼႃႈ။ ဢၼ်ၼၼ်ႉသုတ်းတႄႉ ဢဝ်ၸွၵ်းလႄႈ ၶၢႆးၸိူဝ်းၼႆႉၶႃႈၼႃႈ ဢွၵ်ႇဝႆႉၵႃႈ ၶၢႆးလီၶႃႈၼႃႈ ပီႈၼွင်ႉၶႃႈၼႃႈ၊ ဢဝ်ဢွၵ်ႇလီလီၶႃႈၼႃႈ၊ ပေႃးဝႃႈမၼ်းမေႃလိုၼ်းၶႃႈၼႃႈ။ ဢေႃႈ တေပေႃးဢွၵ်ႇလႄႈ ဢဝ်ၶွၼ်ႉတွႆႇတွႆႇၵေႃႈ ဢွၵ်ႇႁႂ်ႈလႆႈလီလီၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးဝႃႈမၼ်းလိုၼ်းၼႆတႄႉ ဢွၵ်ႇယၢပ်ႇပႅတ်ႈၸႂ်ၶႃႈၼႃႈ ပီႈၼွင်ႉၶႃႈၼႃႈ၊ ဢဝ်ဢွၵ်ႇလီလီ ဢွၵ်ႇလွႆးလွႆးၶႃႈၼႃႈ ပီႈၼွင်ႉၶႃႈၼေႃႈ။ ပေႃးဢဝ်ၼၼ်ႉဢွၵ်ႇမႃးယဝ်ႉၼႆၵေႃႈ ႁဝ်းၸင်ႇလႆႈဢဝ် ပိူၼ်ႈႁွင်ႉဝႃႈပဵၼ် ထႃႈမၢၵ်ႇထၢၼ်ႇၶႃႈၼေႃႈ၊ မၢၵ်ႇထၢၼ်ႇဢွၵ်ႇမႃး ယဝ်ႉၵေႃႈ ဢဝ်တၢၼ်ႇလၢႆးဢွၵ်ႇမႃးၶႃႈၼေႃႈ၊ တၢၼ်ႇလၢႆး ဢမ်ႇၸႂ်ႈၶႃႈ ပိူၼ်ႈႁွင်ႉၵၢဝ်ႇပုၼ်ႇၶႃႈၼႃႈ ၼႆၶႃႈ။ တေမၼ်းတေမီးၼတ်ႉသွင်တူဝ်ၶႃႈၼႃႈ။ ဢေႃႈ ဢဝ်ၼတ်ႉသွင်တူဝ်ၼႆႉဢွၵ်ႇၵေႃႈ ၸၼ်ၶိုၼ်ႈမႃးၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ပိူၼ်ႈႁွင်ႉဝႃႈပဵၼ်ၵၢဝ်ႇပုၼ်ႇ ၵၢဝ်ႇပုၼ်ႇမၼ်းပဵၼ်ၵၼ်လႆႈၼႆ ပဵၼ်ၵၼ်လႆႈၶႃႈၼႃႈ ပီႈၼွင်ႉၶႃႈၼႃႈ ၼႆၶႃႈ။ ဢၼ်ၼႆႉတေလႆႈဝႃႈ ၵၢဝ်ႇပုၼ်ႇတိုၵ်ႉမီးယူႇၶႃႈၼႃႈ မၼ်းၼႃၶႃႈၼႃႈ ၵူၺ်းၵႃႈ ဢဝ်ၵေႃႈတေလႆႈပဵၼ်လၢႆးဢူတ်ႇၵေႃႈလႆႈၶႃႈၼႃႈ ပီႈၼွင်ႉၶႃႈၼေႃႈ။ ၵူၺ်းၵႃႈ ၸဝ်ႈႁဝ်းဝႃႈ ပဵၼ်ပႅတ်ႈမူတ်းၼႆဝႃႈ ဢဝ် ၼၼ်ႉၵေႃႈ ယူႇတီႈၸဝ်ႈပိူၼ်ႈၶႃႈၼႄႈ ၼႆၶႃႈ။ ဢၼ်ၼႆႉၵေႃႈ တိုၵ်ႉမီးယူႇၶႃႈၼႃႈ တိုၵ်ႉၸႂ်ႉလႆႈၶႃႈၼႃႈ။ ဢဝ်ၵဵပ်းဝႆႉၶႃႈၼေႃႈ။ ပေႃးၸႂ်ႉလႆႈၵေႃႈ ပၼ်ၸဝ်ႈဢဝ်ၵဵပ်းဝႆႉၶႃႈၼႃႈ။ ယဝ်ႉၵေႃႈ ႁဝ်းတေလႆႈမႃးဢဝ်ဢွၵ်ႇထႅင်ႈဢၼ်ၼႆႉၶႃႈၼႃႈ။ ပေႃးဢဝ်ၼၼ်ႉဢွၵ်ႇယဝ်ႉၵေႃႈ ၼႆႉ ပိူၼ်ႈႁွင်ႉပဵၼ်တူဝ်ပၵ်းၶႃႈၼႃႈ။ ပၵ်းတူဝ်ၼႆႉၵေႃႈ ပေႃးဝႃႈ မၼ်းတိူဝ်ႉလီ တိူဝ်ႉလီၼႆ မၼ်းတေႁဵတ်းႁႂ်ႈၾႆးမၼ်းၶျူဝ်းၶိုၼ်ႈ ႁၢင်ႈပႅတ်ႉထရီႇၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဝႃႈႁၢင်ႈပႅတ်ႉထရီႇၼႆၵေႃႈ တူဝ်ၼႆႉၵေႃႈ မီးသုၼ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ တေလႆႈတတ်းဢွၵ်ႇၶၢတ်ႇ မၼ်းတေမီးႁူဝ်ဢွၵ်ႇမႃးသၢမ်ႁူဝ်ၼႃႈ တတ်းၶၢတ်ႇပႆလႄႈ ဢဝ်ၵႂႃႇၸၼ်ၶိုၼ်ႈမႃးလႆႈၶႃႈ။ ဢဝ်ၼႆႉၶႃႈ ပီႈၼွင်ႉၶႃႈၼႃႈ။ ဢဝ်ၼႆႉၶႃႈ တေလႆႈ ပေႃးဝႃႈဢွၵ်ႇမႃးၵေႃႈ ၼႆႉၶႃႈလူး မၼ်းတႅၵ်ႇၶႃႈၼႆ ပီႈၼွင်ႉၶႃႈၼႃႈ မၼ်းတႅၵ်ႇ။ ပေႃးတႅၵ်ႇၼႆ မၼ်းႁဵတ်းႁႂ်ႈသၢႆၾႆးမၼ်းလႅၼ်ႈၸူးႁႃၶဝ်ႈႁႃၵၼ်သေ မၼ်းၶိုၼ်းႁွင်ႉၶႃႈၼေႃႈ။ မၼ်းၼႆႉၶႃႈ ပီႈၼွင်ႉၶႃႈ မၼ်းတေႁွင်ႉ ပေႃးႁွင်ႉၵေႃႈ မၼ်း ဢူဝ်း ယူႇတၢင်းၼႂ်းလူတ်ႉ ယိၼ်းႁႅင်းၼႃႇၶႃႈၼႃႈ။ ပေႃးမိူၼ်သဵင်ဢီႈသင်တေၵွႆၶႃႈၼႆ ပီႈၼွင်ႉၶႃႈၼႃႈ။ ၼႆႉၶႃႈ ဢဝ်ၼႆႉ ဢဝ်မႂ်ႇသႂ်ႇၶႃႈ။ ၼႆႉၵေႃႈ ทำความสะอาดလီလီၵေႃႈ ႁဝ်းတေလႆႈဢဝ် ပိူၼ်ႈႁွင်ႉဝႃႈႁိုဝ် ပီႈၼွင်ႉၶႃႈ ဢဝ်တၵ်ႉၵူဝ်ႇၶႃႈၼေႃႈ ဢဝ်ႁူဝ်လႅင်ႉၶႃႈၼႃႈ တေလႆႈဢဝ်ၼၼ်ႉၸိမ်ႈဢဝ်ၶႃႈ။ ပေႃးဢမ်ႇဢဝ်ၼၼ်ႉၸိမ်ႈတႄႉ ဢမ်ႇလႆႈၶႃႈ ပီႈၼွင်ႉၶႃႈ။ ၼႆႉၶႃႈ ပေႃးသႂ်ႇယဝ်ႉ ဢဝ်ၵေႃႈ တူဝ်ၼႆႉၵေႃႈ ႁဝ်းတေလႆႈလွၵ်ႉၶဝ်ႈ ႁႂ်ႈမၼ်းၶဝ်ႈတီႈၶဝ်ႈတၢင်းႁႄ ႁဝ်းၸင်ႇလႆႈဢဝ်တၵ်ႉၵူဝ်ႇ ႁိုဝ် ႁူဝ်လႅင်ႉၼၼ်ႉ ၸိမ်ႈၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ ႁူဝ်လႅင်ႉၼႆႉၶႃႈၼႃႈ။ ပေႃးဝႃႈ ပေႃးဢမ်ႇၸိမ်ႈသေ မၼ်းတေႁဵတ်းႁႂ်ႈၾႆးမၼ်းၶဝ်ႈလႅၼ်ႈၶဝ်ႈႁႃၵၼ်လီ မၼ်းတေႁဵတ်းႁႂ်ႈၾႆးပႅတ်ႉထရီႇၶျူဝ်း ႁိုဝ် ႁဵတ်းႁႂ်ႈၾႆးမၼ်းၶျၢတ်ႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ပေႃးၶႂ်ႈလီတႄႉ ဢဝ်တၵ်ႉၵူဝ်ႇ ႁိုဝ် ႁူဝ်လႅင်ႉၼႆႉ ၸိမ်ႈသႂ်ႇႁႂ်ႈတိတ်းတိတ်း ႁႂ်ႈမႅၼ်ႈမႅၼ်ႈၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ ဢေႃႈ ทำความสะอาด ၸဵတ်ႉၸဵတ်ႉႁႂ်ႈလီလီ ၶတ်းႁႂ်ႈလီလီ ႁႂ်ႈပေႃးႁၼ်ထိုင်တွင်ႉ ထွင်ႇလိူင်ထွင်ႇလႅင်ၼၼ်ႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ႁဝ်းလွင်ႈၵႂႃႇၸိမ်ႈၼၼ်ႉၶႃႈၼေႃႈ။ ပေႃးဢမ်ႇၼၼ်တႄႉ မၼ်းၸိမ်ႈယဝ်ႉ မၼ်းတေဢမ်ႇတိတ်းၼၼ်ႉၶႃႈ။ ပေႃးဢမ်ႇတိတ်းၵေႃႈ မၼ်းတေႁဵတ်းႁႂ်ႈၵၢၼ်ႁဝ်းဢမ်ႇယဝ်ႉထႅင်ႈၼၼ်ႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢေႃႈ ၼႆၶႃႈ ပီႈၼွင်ႉၶႃႈ။ ပေႃးယဝ်ႉၵေႃႈ သတၢတ်ႉယဝ်ႉၵေႃႈ ဢူဝ်း ၶႅမ်ႉလႄႈဝႃႈ ဢမ်ႇႁွင်ႉၶႃႈ ပီႈၼွင်ႉၶႃႈၼႃႈ။ ၶႅမ်ႉလီၼႃႇၶႃႈ။ ဢေႃႈၶႃႈ ၼႆႉၵေႃႈပဵၼ် ပၢႆးႁူႉပၢႆးႁၼ် လဵၵ်ႉလဵၵ်ႉလွၵ်ႉလွၵ်ႉ မႃးၽၢၵ်ႇပၼ်ပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ ပီႈၼွင်ႉၶဝ် တီႈမႃးတီႉတူၺ်းဝီႇတီႇဢူဝ်ႇၶႃႈ မႃးထိုင်တီႈၵႃႈၼႆႈၵၼ်ၼႆႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ သင်ပီႈၼွင်ႉၶဝ် ၶႂ်ႈသင်ႇၶွင်လူတ်ႉၶွင်ၵႃး ၼႂ်းမိူင်းထႆးၼႆႉၵေႃႈ တွင်ႈတၵ်ႉထၢမ်ၶႃႈမႃးလႆႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။